တီႈၼႂ်းထိူၼ်ႇလိုၵ်ႉလူင်တီႈၼိုင်ႈ မီးသတ်းတင်းၼမ်ယူႇသဝ်းဝႆႉ။ လႆႈမီးသတ်းသၢမ်တူဝ် တီႈပဵၼ်ဢူၺ်းၵေႃႉၵၼ်လႄႈ ပႅၵ်ႇပိူင်ႈၵၼ်။ ၼၼ်ႉၵေႃႈပဵၼ် မႃထိူၼ်ႇ၊ ငူးထိူၼ်ႇ လႄႈတင်းပၢင်တၢႆးထိူၼ်ႇ။ ၶဝ်တင်းသၢမ် ပၼ်ၵႂၢမ်းသတ်ႉၸႃႇၵၼ်ဝႃႈ တေပဵၼ်ဢူၺ်းၵေႃႉလီၵၼ် လႄႈ တူၺ်းထိုင်လုမ်းလႃးၵၼ်ၵႂႃႇ တေႃႇထိုင်ၶဝ်ပေႃးတၢႆၽၢတ်ႇယၢၼ်ၵၼ်ၼႆယဝ်ႉ။ လွင်ႈတၢင်းဢၼ်ႁဵတ်းႁႂ်ႈၶဝ်တင်းသၢမ်တူဝ် လႆႈမႃးပဵၼ်ဢူၺ်းၵေႃႉ မိုတ်ႈၵိုဝ်းၸမ်ၸႂ်ၵၼ်ၼႆႉၵေႃႈ ၵွပ်ႈဝႃႈ မိူဝ်ႈ 2 ပီပူၼ်ႉၼၼ်ႉ ၶဝ်တင်းသၢမ်တူဝ် လႆႈၵႂႃႇတူၵ်းၼႂ်းဢူင်လိုၵ်ႉၼႂ်းထိူၼ်ႇတီႈၼိုင်ႈ။ ၼႂ်းၶၢဝ်းယၢမ်းၼၼ်ႉ မႃထိူၼ်ႇၵျွၵ်းၵျွၵ်းဝႅၼ်ဝႅၼ်သေ ထိုင်တီႈပေႃးဢွၵ်ႇလႆႈၼႂ်းဢူင်ၼၼ်ႉ။ ဢွၼ်တၢင်းတီႈမၼ်းတေပႆဢွၵ်ႇၵႂႃႇ မၼ်းၸင်ႇၶိုၼ်းဝၢႆႇၼႃႈမၼ်းၵႂႃႇၸွႆႈထႅမ်ငူးလႄႈတင်းပၢင်တၢႆးၼၼ်ႉ ၶိုၼ်ႈဢွၵ်ႇမႃး လႄႈမၼ်းၵေႃႈဢမ်ႇဝူၼ်ႉတေႁဵတ်းႁၢႆႉငူးလႄႈတင်းပၢင်တၢႆးၼၼ်ႉသင် လႄႈၸင်ႇႁဵတ်းႁႂ်ႈငူးလႄႈတင်းပၢင်တၢႆးၼၼ်ႉ ယုၵ်ႉယွင်ႈမၼ်းပဵၼ်ႁူဝ်ၼႃႈၶဝ်တင်းသွင် လႄႈတင်းသၢမ်ၵေႃႈ လႆႈပၼ်ၵႂၢမ်းမၼ်ႈၵၼ်ဝႃႈ တေပဵၼ်ဢူၺ်းၵေႃႉၵၼ်ၵႂႃႇတေႃႇသူႈၼႆယဝ်ႉ။ ၶဝ်တင်းသၢမ်လႆႈၵႂႃႇယူႇသဝ်းၼႂ်းထမ်ႈတီႈၼိုင်ႈ။ ထမ်ႈၼႆႉၵေႃႈပဵၼ်ထမ်ႈမႃထိူၼ်ႇၼၼ်ႉယဝ်ႉ။ ၶဝ်တင်းသၢမ်ယူႇသဝ်းၼင်ႇမီးတၢင်းသိူဝ်း။ ပိူဝ်ႈမႃထိူၼ်ႇၼၼ်ႉ လႆႈလၢတ်ႈၸူးငူးလႄႈပၢင်တၢႆးဝႃႈ ဢမ်ႇလူဝ်ႇၵူဝ် ၵွပ်ႈဝႃႈၶႃႈဢမ်ႇဝူၼ်ႉဝႃႈ ဝူၼ်ႉႁဵတ်းႁၢႆႉတေႃႇဢူၺ်းၵေႃႉၶႃႈ ယွၼ်းႁႂ်ႈယူႇၼႂ်းထမ်ႈၼႆႉမီးတၢင်းသိူဝ်းၼႆယူႇယဝ်ႉ။ ဢဝ်တႄႇၼၼ်ႉမႃး ၶဝ်တင်းသၢမ်ၵေႃႈ ယူႇႁိမ်းၶၢင်ႈၵၼ်မႃးယူႇၵူႈၶၢဝ်းယၢမ်း လႄႈၼႂ်းၵူႈဝၼ်းဝၼ်းၼၼ်ႉ ၸုမ်းၶဝ်မီးၵၢၼ်ၼိုင်ႈႁဵတ်းယူႇၵူႈဝၼ်း ၼၼ်ႉၵေႃႈပဵၼ်ၵၢၼ်ၵႂႃႇထူပ်းၸဝ်ႈပူႇရသေႇ ဢၼ်ၼင်ႈယူႇတႂ်ႈတူၼ်ႈမႆႉၼႂ်းၵၢင်ပႃႇထိူၼ်ႇ။ ၸဝ်ႈရသေႇၸဝ်ႈၼႆႉ မႃထိူၼ်ႇၼၼ်ႉ တူၺ်းထိုင်လုမ်းလႃးမႃးယူႇၵူႈၶၢဝ်းယၢမ်း တေႃႇထိုင်မႃထိူၼ်ႇပေႃးမႃးမီးဢူၺ်းၵေႃႉ ဢၼ်ပဵၼ်ငူးလႄႈပၢင်တၢႆး။ မၼ်းဢွၼ်ဢူၺ်းၵေႃႉမၼ်းၵႂႃႇထူပ်းၸဝ်ႈရသေႇလႄႈ တူၺ်းထိုင်လုမ်းလႃးၸဝ်ႈရသေႇၸွမ်းၵၼ်။ ဝၢႆးသေတူၺ်းထိုင်လုမ်းလႃးၸဝ်ႈရသေႇယဝ်ႉ ၶဝ်တင်းသၢမ်ၼႆႉၵေႃႈ ဢွၼ်ၵၼ်ၵႂႃႇႁႃလႄႇလဵၼ်ႈ ႁႃၵိၼ်တၢင်းၵိၼ်တီႈၼႂ်းထိူၼ်ႇ လႄႈမိူဝ်ႈထူပ်းၺႃးၽေးၶဵၼ်သီလွင်ႈလွင်ႈ ၶဝ်တင်းသၢမ်ၼႆႉၵေႃႈ ၸွႆႈထႅမ်ၵၼ် ထိုင်တီႈပူၼ်ႉမႃးယူႇၵူႈၵမ်းၵမ်း။ ၼႂ်းဝၼ်းၼိုင်ႈ မႃထိူၼ်ႇလႆႈဢွၼ်ဢဝ်ငူးလႄႈတင်းပၢင်တၢႆးဢွၵ်ႇၵႂႃႇလႄႇ။ ၶဝ်ၵႂႃႇလႄႇပွၵ်ႈၼႆႉ ၵႂႃႇၵႆပူၼ်ႉသေတီႈဢၼ်ၶဝ်ၵႆႉယၢမ်ႈလႄႇ လႄႈႁွတ်ႈယူႇတီႈႁိမ်းၸမ်မူႇဝၢၼ်ႈတီႈၼိုင်ႈ။ မႃထိူၼ်ႇၼၼ်ႉတႄႉ ယၢမ်ႈမႃးတီႈၼႆႈသွင်သၢမ်ပွၵ်ႈယဝ်ႉ လႆႈမႃးႁၼ်ၸိူင်ႉၼၼ်။ ငူးလႄႈတင်းပၢင်တၢႆးၼၼ်ႉတႄႉ ပဵၼ်ဢၼ်တူၵ်းၸႂ်တိုၼ်ႇတဵၼ်ႈတႄႉတႄႉဝႃႈဝႃႈ တီႈလႆႈမႃးႁၼ်လူၵ်ႈမႂ်ႇမႂ်ႇ လႄႈလႆႈႁၼ်ၵူၼ်း။ တွၼ်ႈတႃႇမႃထိူၼ်ႇၼၼ်ႉတႄႉ ဢမ်ႇႁၼ်တိုၼ်ႇတဵၼ်ႈလၢၵ်ႇလၢႆးသင်။ ငူးၸင်ႇႁႂ်ႈမႃဢွၼ်ဢဝ်ၶဝ်တင်းသွင်ၵႂႃႇၶဝ်ႈၸမ်သေၼႆႉ ပိူဝ်ႈတေလႆႈတူၺ်းႁၼ်လႆႈလီလႄႈ ႁၼ်လႆႈၼမ်ၶိုၼ်ႈ။ ၶဝ်တင်းသၢမ်ၵေႃႈ ၼင်ႈပႅပ်ႉသေတူၺ်းလွင်ႈၵႂႃႇမႃး လွင်ႈၵူၼ်းၸိူဝ်းၼၼ်ႉယူႇ။ ငူးလႄႈတင်းပၢင်တၢႆးၼၼ်ႉ တူၺ်းၵႂႃႇပေႃးႁွတ်ႈ လူၺ်ႈလွင်ႈတိုၼ်ႇတဵၼ်ႈ တီႈၶႂ်ႈႁူႉၶႂ်ႈႁၼ်။ ပၢင်တၢႆးၸင်ႇလၢတ်ႈဝႃႈ ပဵၼ်ၵူၼ်းၼႆႉၵေႃႈ လႅပ်ႈတေမီးတၢင်းသိူဝ်းၸႂ်လီၼေႃႈ၊ မီးသိူဝ်ႈၶူဝ်းႁၢင်ႈလီလီတႃႇသႂ်ႇ၊ မီးတၢင်းၵိၼ်လီလီတႃႇၵိၼ် လႆႈလၢတ်ႈတေႃႇၵၼ် ဢူၺ်း ၶႃႈၶႂ်ႈပဵၼ်ၵူၼ်း။ ၵမ်းၼၼ်ႉ ငူးၸင်ႇၶိုၼ်းဝႃႈ ၶႃႈၵေႃႈမိူၼ်ၵၼ်ၸဝ်ႈပၢင်တၢႆး၊ သင်လႆႈပဵၼ်ၵူၼ်းသေသွင်သၢမ်ဝၼ်း မၼ်းၵေႃႈတေလီတႄႉတႄႉၼၼ်ႉယဝ်ႉ။ မႃထိူၼ်ႇတီႈၼင်ႈယူႇႁိမ်းၶၢင်ႈငူးလႄႈပၢင်တၢႆး ဝၢႆႇၼႃႈၵႂႃႇ တူၺ်းၵေႃႉမၼ်းတင်းသွင် မိူၼ်ပႅၵ်ႇပိူင်ႈ တီႈၶဝ်တင်းသွင်မႃးႁၼ်ၵူၼ်းလႄႈ လွင်ႈယူႇသဝ်းပဵၼ်ၵူၼ်း ယဝ်ႉၶႂ်ႈပဵၼ်ၵူၼ်း။ တွၼ်ႈတႃႇမၼ်း ၵၢၼ်တီႈပဵၼ်ၵူၼ်းၼၼ်ႉ ဢမ်ႇႁၼ်ဝႃႈမီးတီႈလီတီႈလႂ် ၼင်ႇတီႈပဵၼ်ယူႇ ပဵၼ်သတ်းထိူၼ်ႇ လႆႈဢႅဝ်ႇလႄႇၼႂ်းထိူၼ်ႇၵႂၢင်ႈ မီးလွင်ႈလွတ်ႈလႅဝ်းၵႂႃႇၵူၼ်းတင်းၼမ်။ ငူးၸင်ႇဝႃႈၸူးမႃထိူၼ်ႇၼၼ်ႉဝႃႈ ႁူဝ်ၼႃႈ ၸွင်ႇႁူဝ်ၼႃႈမီးသဵၼ်ႈတၢင်း တီႈႁဵတ်းႁႂ်ႈၸုမ်းႁဝ်းလႆႈပဵၼ်ၵူၼ်းၽွင်ႈယူႇႁႃႉ။ ငူးထၢမ်ၸူးမႃ။ တီႈတႄႉယဝ်ႉ ငူးၵေႃႈႁူႉလီယူႇဝႃႈ ဢၼ်မၼ်းထၢမ်ၵႂႃႇၼၼ်ႉ တေဢမ်ႇပဵၼ်မႃးလႆႈ။ ၵူၺ်းၵႃႈ တီႈဢၼ်မႃထိူၼ်ႇတွပ်ႇမႃးၼၼ်ႉ ႁဵတ်းႁႂ်ႈငူးလႄႈတင်းပၢင်တၢႆး ႁႄႉႁူဝ် တိုၼ်ႇတဵၼ်ႈထွမ်ႇတႄႉတႄႉဝႃႈဝႃႈ။ မႃထိူၼ်ႇၸင်ႇတွပ်ႇလၢတ်ႈဝႃႈ ၶႃႈႁဵတ်းဢမ်ႇလႆႈလေႃႈ၊ တႄႇၸဝ်ႈရသေႇၼၼ်ႉႁဵတ်းပၼ်လႆႈ။ ပေႃးဝႃႈမႃထိူၼ်ႇလၢတ်ႈၵႂႃႇၸိူင်ႉၼၼ်ယဝ်ႉၵေႃႈ ငူးလႄႈတင်းပၢင်တၢႆးၼၼ်ႉ ပဵၼ်ဢၼ်တူၵ်းၸႂ်တိုၼ်ႇတဵၼ်ႈလႄႈ ႁႂ်ႈမႃၼၼ်ႉ ၵႂႃႇယွတ်ႈပၼ်တီႈလႃႈသေ ႁႂ်ႈႁဵတ်းပၼ်ၸုမ်းၶဝ်လႆႈပဵၼ်ၵူၼ်း ၼႂ်းၶၢဝ်းယၢမ်းၵမ်းၼိုင်ႈၼႆယူႇ။ မိူဝ်ႈမႃလႆႈငိၼ်းၵႂၢမ်းမၼ်းဝၼ်း ဢဝ်ၸႂ်မၼ်းဢူၼ်ႈၵႂႃႇလႄႈ ဝူၼ်ႉဢဝ်ပဵၼ်လွင်ႈတၢင်းသိူဝ်းၼၼ်ႉပႅတ်ႈ လႄႈမၼ်းၵေႃႈ ဢွၵ်ႇၸႂ်ၶႂ်ႈပဵၼ်ၵူၼ်းမိူၼ်မူလႄႈတင်းပၢင်တၢႆးၼၼ်ႉပႅတ်ႈယဝ်ႉ။ မႃထိူၼ်ႇၵေႃႈ ၸင်ႇဢွၼ်ဢဝ်ၶႃတင်းသွင်ပွၵ်ႈၶိုၼ်း။ မိူဝ်ႈထိုင်တီႈၸုမ်းၸရႃႇသီႇမႃးၼၼ်ႉ မႃၼၼ်ႉၵေႃႈ ၸင်ႇလႆႈလဝ်ႈလၢတ်ႈလွင်ႈတၢင်းၵူႈလွင်ႈလွင်ႈ ႁႂ်ႈၸဝ်ႈလႃႈသီႇလႆႈထွမ်ႇ။ မိူဝ်ႈၸဝ်ႈလႃႈသီႇလႆႈထွမ်ႇၵႂၢမ်းယွၼ်းတီႈမႃၼၼ်ႉၵေႃႈ မၼ်းၸဝ်ႈၼင်ႈဝူၼ်ႉယူႇၵမ်းၼိုင်ႈ လႄႈၸင်ႇထၢမ်ၶဝ်တင်းသၢမ်တူဝ် တီႈၼင်ႈယဵၼ်ယဵၼ်ယူႇၽၢႆႇၼႃႈၼၼ်ႉဝႃႈ ပဵၼ်သတ်းလီလီ ဢမ်ႇလႆႈၸႂ် ပဵၼ်သင်လႄႈ ၶႂ်ႈပဵၼ်ၵူၼ်းၵၼ်လႃႇ။ ၵမ်းၼၼ်ႉ မႃၸင်ႇဝႃႈ ၸုမ်းႁဝ်းၶႃႈပဵၼ်ၸၢမ်းတူၺ်း ၵူၺ်းၶႃႈ ၸဝ်ႈလႃႈသီႇ။ ၸဝ်ႈလႃႈသီႇၶိုၼ်းဝႃႈ ၶႃႈႁဵတ်းပၼ်ႁႂ်ႈသူၸဝ်ႈတင်းသၢမ် လႅၵ်ႈလၢႆႈပဵၼ်ၵူၼ်းလႆႈ ၵူၺ်းၶႃႈ ၵူၺ်းၵႃႈ ၼႂ်းၶၢဝ်းယၢမ်းပွတ်းပွတ်းမွၵ်ႈၶႃႈၼၼ်ႉၵူၺ်း။ ဝၢႆးသေၼၼ်ႉ ၸုမ်းသူၼႆႉၵေႃႈ တေလႅၵ်ႈလၢႆႈႁၢင်ႈပဵၼ်သတ်းၶိုၼ်းမိူၼ်ၵဝ်ႇ။ မိူဝ်ႈၶဝ်တင်းသၢမ်တူဝ် ယွမ်းႁပ်ႉတီႈတေပဵၼ်ၵူၼ်း ၶၢဝ်းယၢမ်းပွတ်းဢွၼ်ႇၼၼ်ႉ ၸဝ်ႈလႃႈသီႇၼႆႉၵေႃႈ မုၼ်းပဝ်ႇၵႃႇထႃႇပၼ် ႁႂ်ႈၶဝ်တင်းသၢမ် လႅၵ်ႈလၢႆႈပဵၼ်ၵူၼ်း။ ၶၢဝ်းယၢမ်းဢွၼ်ႇၵမ်းၼိုင်ႈ ၽွင်ႈႁၢင်ႈမႃ မူ ပၢင်တၢႆး လႅၵ်ႈလၢႆႈႁၢႆၵႂႃႇသေ လႅၵ်ႈလၢႆႈပဵၼ်ၽူႈၸၢႆးၼုမ်ႇသၢမ်ၵေႃႉ။ ၶဝ်တင်းသၢမ်ၵေႃႈ တိုၼ်ႇတဵၼ်ႈလီၸႂ် တီႈၶဝ်လႆႈလႅၵ်ႈလၢႆႈပဵၼ်ၵူၼ်း။ ယဝ်ႉၶဝ်တင်းသၢမ်ၵေႃႈ လႆႈယိၼ်းၸူမ်းထိုင်ၸဝ်ႈလႃႈသီႇ ဢၼ်ၼင်ႈယူႇၼိမ်ၼိမ်ၽၢႆႇၼႃႈၶဝ်။ ၸဝ်ႈလႃႈသီႇၸင်ႇဝႃႈ ၸဝ်ႈမႃထိူၼ်ႇ ၸဝ်ႈယႃႇလိုမ်းတီႈၶႃႈသင်ႇလၢတ်ႈဝႆႉ။ ယဝ်ႉၵေႃႈ တူၺ်းထိုင်လုမ်းလႃးၵၼ်လီလီ လႄႈ ၽၢင်ႁၢင်ႈၵူၼ်းၼႆႉ တေယူႇၸွမ်းသူလႆႈ 10 ဝၼ်း မွၵ်ႈၵႃႈၼၼ်ႉၵူၺ်း ၼႆ ၸူးၶဝ်ယူႇယဝ်ႉ။ ၵမ်းၼၼ်ႉ မႃၸင်ႇဝႃႈ ၶႃႈတေဢမ်ႇလိုမ်းၶႃႈ၊ ယဝ်ႉၶႃႈတေဢွၼ်ဢဝ်ဢူၺ်းၵေႃႉၶႃႈ ပွၵ်ႈမႃးၶိုၼ်း မႃးလၢတ်ႈၸူးၸဝ်ႈလႃႈသီႇ ၸွမ်းလူၺ်ႈလွင်ႈယုင်ႈ မီးလွင်ႈႁၢင်ႈၸႂ်လႄႈ မီးတၢင်းသိူဝ်း။ မိူဝ်ႈၸဝ်ႈလႃႈသီႇ ဝႆႈၼႃႈၸူးၶဝ်သေ ၵႂႃႇလႆႈယဝ်ႉ ၼႆၼၼ်ႉ ၶဝ်တင်းသၢမ်ၵေႃႈ ဢွၼ်ၵၼ်ၼႅတ်ႈဢွၵ်ႇၵႂႃႇယူႇယဝ်ႉ။ မူထိူၼ်ႇဝႆႈၼႃႈမႃးၸူးၸဝ်ႈလႃႈသီႇသေဝႃႈ 10 ဝၼ်းၵေႃႈ ပဵၼ်ၶၢဝ်းယၢမ်းဢၼ်ၼမ်တႃႇႁဝ်းယဝ်ႉၶႃႈ၊ ယိၼ်းၸူမ်းတႄႉယဝ်ႉၶႃႈ ၸဝ်ႈလႃႈသီႇ။ မူသင်ႇလၢတ်ႈၸဝ်ႈလႃႈသီႇသေ ႁိပ်ႈၼႅတ်ႈဢွၵ်ႇၵႂႃႇ။ မိူဝ်ႈၶဝ်တင်းသၢမ် လႆႈဢွၵ်ႇၶၢဝ်းတၢင်းၵႂႃႇထိုင်တီႈမူႇဝၢၼ်ႈၼၼ်ႉ ပဵၼ်မူႇဝၢၼ်ႈတီႈယႂ်ႇလႄႈ ၵိုင်ႇလႅပ်ႈ မီးၵူၼ်းယူႇဝႆႉလၢႆလၢႆလင်ႁိူၼ်း။ မႃတီႈပဵၼ်ၽွင်ႈႁၢင်ႈၸၢႆးၼုမ်ႇ တီႈယူႇၼႂ်းၶၢပ်ႈတူဝ်ၼိမ်ၼိမ်ၼၼ်ႉ ဢွၼ်ဢဝ်မူလႄႈတင်းပၢင်တၢႆး ၶဝ်ႈၵႂႃႇၼႂ်းမူႇဝၢၼ်ႈ။ မိူဝ်ႈၶဝ်တင်းသၢမ် ပႆၶဝ်ႈၵႂႃႇထိုင်ၼႂ်းၵၢင်မူႇဝၢၼ်ႈ ၶဝ်တင်းသၢမ်ၵေႃႉၵေႃႈ ထုၵ်ႇၵူၼ်းဝၢၼ်ႈတူၺ်းၶဝ် လူၺ်ႈသၢႆတႃတီႈဢမ်ႇပေႃးလီၵႃႈႁိုဝ်။ ၵမ်းၼၼ်ႉ ပၢင်တၢႆးၵေႃႈ တၢင်းဝူၼ်ႉဢမ်ႇပေႃးၶႂ်ႈလီ ၵွပ်ႈပဵၼ်သတ်းလဵၵ်ႉလႄႈ ၵူဝ်ၵူၼ်းယူႇယဝ်ႉ။ မူလႄႈတင်းပၢင်တၢႆး ပႆၵႂႃႇၸွမ်းလင်မႃ လူၺ်ႈဢမ်ႇႁတ်းႁၢင်ႇၵႆ။ ၵမ်းၼၼ်ႉ ၸင်ႇမီးသဵင်လင်လင် မဝ်းမႃးဝႃႈ ႁိူၺ်း ၸုမ်းသူ ပဵၼ်ၽႂ် မႃးႁဵတ်းသင်တီႈမူႇဝၢၼ်ႈၼႆႉ။ မိူဝ်ႈၸုမ်းၶဝ်ဝၢႆႇတူၺ်းၵေႃႈ လႆႈႁၼ်ၽူႈၸၢႆးၵေႃႉၼိုင်ႈ တီႈၼႃႈၵမ်ႇတႃလမ် ၼႃႈလီၵူဝ် လႄႈ ယိပ်းလၢပ်ႇယူႇၼႂ်းမိုဝ်း ၸုၵ်းသေတူၺ်းၸုမ်းၶဝ်ယူႇ။ ပၢင်တၢႆးၼၼ်ႉ သၼ်ႇသၼ်ႇသၢႆသၢႆသေ တွပ်ႇလၢတ်ႈၶိုၼ်းလူၺ်ႈၵႂၢမ်းၵူဝ် တွၼ်ႈတႃႇမႃထိူၼ်ႇ။ ၽွင်းမိူဝ်ႈႁၼ်ပၢင်တၢႆး သၼ်ႇသၼ်ႇသၢႆသၢႆ မူတ်းသတိယူႇၼၼ်ႉ မၼ်းၸင်ႇယုၵ်ႉဢဝ်မိုဝ်းမၼ်း ပူပ်းသႂ်ႇႁူဝ်မႃပၢင်တၢႆး လူၺ်ႈသၢႆတႃဢၼ်ဝႃႈ ၵိုတ်းလွင်ႈလၢတ်ႈလႆႈယဝ်ႉ။ မႃထိူၼ်ႇၸင်ႇဝႃႈၸူးၽူႈၸၢႆးၵေႃႉၼၼ်ႉဝႃႈ ႁဝ်းသၢမ်ၵေႃႉ ပဵၼ်ဢူၺ်းၵေႃႉၵၼ်ၶႃႈဢေႃႈ။ ၸုမ်းႁဝ်းဢမ်ႇမီးပီႈၼွင်ႉ လႄႈ ႁဝ်းလႆႈဢွၵ်ႇလႄႇတၢင်းၼိုင်ႈယဝ်ႉတၢင်းၼိုင်ႈ ၸိူင်ႉၼၼ်တိၵ်းတိၵ်းလႄႈ ထိုင်မႃးထူပ်းသႂ်ႇမူႇဝၢၼ်ႈဢၼ်ၼႆႉ လႄႈ ၶႂ်ႈမႃးယွၼ်းလိုဝ်ႈသဝ်းသေ ၶၢဝ်းယၢမ်းပွတ်းတွၼ်ႈၼိုင်ႈ။ ၸွင်ႇသူၸဝ်ႈမီးၵၢၼ်တီႈပၼ်ႁဝ်းႁဵတ်း ပိူဝ်ႈတႃႇလႅၵ်ႈလၢႆႈတီႈၼွၼ်းလႄႈ တီႈၵိၼ် တွၼ်ႈတႃႇၸုမ်းႁဝ်းယူႇၶႃႈႁိုဝ်။ မႃထိူၼ်ႇဝႃႈၸူးၵူၼ်းၸိူဝ်းၼၼ်ႉၼႃႇၼႆ။ မႃထိူၼ်ႇလၢတ်ႈသုတ်းယဝ်ႉ တူၺ်းၼႃႈၽူႈၸၢႆးၼႃႈလီၽၢၼ်ၵေႃႉၼၼ်ႉယဝ်ႉ ၽူႈၸၢႆးၵေႃႉၼၼ်ႉၵေႃႈ ပိၼ်ႇၼႃႈၵႂႃႇၸူးလုၵ်ႈၼွင်ႉတၢင်းလင်မၼ်းသွင်ၵေႃႉ ယဝ်ႉသူင်ႇသၢႆတႃ မိူၼ်ၼင်ႇလၢတ်ႈၵၼ်သီလွင်ႈလွင်ႈ။ ယဝ်ႉမၼ်းၶိုၼ်းဝၢႆႇၼႃႈမႃးၸူးသေလၢတ်ႈဝႃႈ လႆႈယူႇ ၸုမ်းႁဝ်းမီးၵၢၼ်တီႈတေပၼ်သူတင်းသၢမ်ၵေႃႉႁဵတ်း။ မႃးၸွမ်းၶႃႈလႄႈ ၼႆယူႇ။ မူလႄႈတင်းပၢင်တၢႆး လီၸႂ်တီႈလႆႈမီးၵၢၼ်ႁဵတ်း မီးတီႈၼွၼ်းလႄႈ မီးတီႈၵိၼ်ႁႂ်ႈၵိၼ်။ ၵူၺ်းၵႃႈ မႃထဵင်တႄႉ ဢမ်ႇပေႃးၵတ်းယဵၼ်ၸႂ် လႄႈ ဢမ်ႇဝႆႉၸႂ်ၵူၼ်းၸုမ်းၼႆႉ။ ၵူၺ်းၵႃႈ ၶဝ်ၵေႃႈလူဝ်ႇၵႂႃႇၸွမ်းမၼ်း ယွၼ်ႉၵွပ်ႈမူလႄႈ ပၢင်တၢႆးၼၼ်ႉ ပႆၵႂႃႇၸွမ်းၵူၼ်းၸၢႆးၵေႃႉၼၼ်ႉ လူၺ်ႈတီႈမၼ်းဢမ်ႇတၼ်းလႆႈႁႄႉႁၢမ်ႈသင်။ ၽူႈၸၢႆးၵေႃႉၼၼ်ႉ လႆႈဢွၼ်ဢဝ်ၶဝ်ၵႂႃႇတီႈသုမ်ႉၵဝ်ႇၵဝ်ႇတီႈၼိုင်ႈ။ ၽူႈၸၢႆးၼၼ်ႉၵေႃႈ ဝၢႆႇၼႃႈမႃးၸူးၶဝ်သေလၢတ်ႈဝႃႈ ၼႆႉပဵၼ်သုမ်ႉ တီႈသူတင်းသၢမ် လိုဝ်ႈသဝ်း။ မိူဝ်ႈၽုၵ်ႈသူတင်းသၢမ် တေလႆႈၵႂႃႇႁဵတ်းၵၢၼ်ၸွမ်းႁဝ်း။ ၵွပ်ႈသူလႆႈႁပ်ႉၶေႃႈၵႂၢမ်းႁဝ်းယဝ်ႉဝႃႈ တေႁဵတ်းၵၢၼ်ပၼ်ႁဝ်း လႄႈ လႆႈၶတ်းၸႂ်ႁဵတ်းၵၢၼ်။ ထႅင်ႈလွင်ႈၼိုင်ႈ ယႃႇဝူၼ်ႉတႃႇဢွၵ်ႇပၢႆႈပဵၼ်ဢၼ်ၶၢတ်ႇ။ ပေႃးဢမ်ႇၸႂ်ႈၸိူင်ႉၼၼ် သူတင်းသၢမ်တေလႆႈတၢႆ ၼႆၸူးၶဝ်ယူႇယဝ်ႉ။ မူလႄႈတင်းပၢင်တၢႆး ၼႃႈတႃပိူင်ႈလူင်ၵႂႃႇ မိူဝ်ႈလႆႈငိၼ်းၵႂၢမ်းၵူၼ်းၸၢႆးၵေႃႉၼၼ်ႉလၢတ်ႈၸိူင်ႉၼၼ် လႄႈ ၶႃတင်းသွင်ၵေႃႈဝူၼ်ႉဝႃႈ ၵၢၼ်တီႈပဵၼ်ၵူၼ်းၼႆႉ ဢမ်ႇလႆႈမိူၼ်တီႈၶႃယၢမ်ႈဝူၼ်ႉဝႆႉ။ တွၼ်ႈတႃႇမႃထဵင်တႄႉ ၸုၵ်းၼိမ်ၼိမ်သေ ဝူၼ်ႉႁႃတၢင်း တႃႇတေဢွၵ်ႇၵႂႃႇၼႂ်းမူႇဝၢၼ်ႈၼႆႉ။ ၵွပ်ႈမၼ်းႁူႉယဝ်ႉဝႃႈ ၵူၼ်းၵေႃႉၼႆႉ ဢမ်ႇၸႂ်ႈၵူၼ်းလီ။ ထိုင်ၵၢင်ၶမ်ႈမႃး လႆႈမီးလုၵ်ႈၼွင်ႉၽူႈၸၢႆးၵေႃႉၼၼ်ႉ ဢဝ်တၢင်းၵိၼ်မႃးပၼ်ၶဝ်တင်းသၢမ်။ မိူဝ်ႈမူႁၼ်တၢင်းၵိၼ်ၵေႃႈ ၼႃႈမၼ်းယူႇလူင်ဝႆႉ ၵွပ်ႈတၢင်းၵိၼ်မီးဢေႇၼႃႇ လႄႈ ဢမ်ႇပေႃးၵိၼ်တင်းတႃႇသွင်ၵေႃႉ လႄႈ တၢင်းၵိၼ်ၵေႃႈ မိူၼ်မဵၼ်လူမ်း ဢမ်ႇပေႃးၶႂ်ႈလီၵိၼ်ယဝ်ႉ။ ၶဝ်တင်းသၢမ် ဢွၼ်ၵၼ်ၵိၼ်ယဝ်ႉ ဢွၼ်ၵၼ်ၶဝ်ႈၼွၼ်းလိုဝ်ႈႁိူဝ်ႉ ၼႂ်းသုမ်ႉယွၵ်ႇဢွၼ်ႇၼၼ်ႉယဝ်ႉ။ ထိုင်ၵၢင်ၼႂ်မိူင်းလႅင်းမႃး ၶဝ်တင်းသၢမ် လႆႈထုၵ်ႇဢွၼ်ၵႂႃႇႁဵတ်းၵၢၼ်ယူႇလၢႆလၢႆလၢႆလွင်ႈ ထိုင်တီႈၶဝ်ပေႃးမိူၼ်မူတ်းဢဵၼ်မူတ်းႁႅင်း ၵွပ်ႈလႆႈၵိၼ်ၶဝ်ႈမိူဝ်ႈၵၢင်ၼႂ်ၵေႃႈ ဢိတ်းမွၵ်ႈၵႃႈၼၼ်ႉၵူၺ်း။ ဝၢႆးသေၼၼ်ႉၵေႃႈ လႆႈထုၵ်ႇၸႂ်ႉႁဵတ်းၵၢၼ်ယူႇတင်းဝၼ်း မိူဝ်ႈၵၢၼ်ယဝ်ႉတူဝ်ႈၵေႃႈ မိူင်းလပ်းသိင်ႇယဝ်ႉ။ ၶဝ်တင်းသၢမ်ၵေႃႈ လႆႈပွၵ်ႈမႃးၶိုၼ်းတီႈသုမ်ႉၶဝ်ၶိုၼ်း ၵေႃႈဢွၼ်ၵၼ်လပ်းၵႂႃႇၽႂ်မၼ်း ပိူဝ်ႈလႆႈႁဵတ်းၵၢၼ်ၼၵ်းမႃးတင်းဝၼ်း။ လႄႈ ၼႂ်းဝၼ်းဝၼ်းၼၼ်ႉ မႃထိူၼ်ႇ မူ လႄႈတင်းပၢင်တၢႆး တီႈယူႇၼႂ်းၽၢင်ႁၢင်ႈၸၢႆးၼုမ်ႇ ၵေႃႈလႆႈထုၵ်ႇၸႂ်ႉႁဵတ်းၵၢၼ်ယူႇၵူႈဝၼ်းဝၼ်း။ ၶဝ်တင်းသၢမ်လႆႈႁူႉယဝ်ႉဝႃႈ ၵၢၼ်တီႈပဵၼ်ၵူၼ်းၼၼ်ႉ ဢမ်ႇလႆႈမိူၼ်ၼင်ႇတီႈၶဝ်ယၢမ်ႈဝူၼ်ႉဝႆႉ လႄႈ ဝူၼ်ႉႁႃလွၵ်းလၢႆးတႃႇဢွၵ်ႇပၢႆႈၼႂ်းမူႇဝၢၼ်ႈ။ မူၸင်ႇလၢတ်ႈၸူး မႃလႄႈတင်းပၢင်တၢႆးဝႃႈ ၵိုတ်းလိူဝ်ယူႇၶၢဝ်းယၢမ်း 3 ဝၼ်းၵူၺ်းယဝ်ႉ တီႈႁဝ်းတင်းသၢမ်တေလႆႈပဵၼ်ၵူၼ်း။ ၵူၺ်းၵႃႈ ၶႃႈယိူၼ်ႉၵၼ်ႈႁဵတ်းၵၢၼ်ဢမ်ႇလႆႈယဝ်ႉ။ ႁဝ်းဢွၵ်ႇပၢႆႈၵၼ်ၸွင်ႇတေလီၼႄႇ။ မူလၢတ်ႈၸူး မႃလႄႈပၢင်တၢႆးၼင်ႇၼႆ။ လႄႈ ၶမ်ႈၶိုၼ်းၼၼ်ႉ ၶဝ်တင်းသၢမ်ၵေႃႈ လႆႈလၵ်ႉဢွၵ်ႇပၢႆႈတီႈသုမ်ႉ ၵူၺ်းၵႃႈ ထုၵ်ႇၺွပ်းလႆႈလႄႈ ထုၵ်ႇႁဵတ်းႁၢႆႉ ထိုင်တီႈပေႃးလႆႈတၢင်းၸဵပ်းသႅပ်ႇ။ မူလႄႈတင်းပၢင်တၢႆး ၼွၼ်းႁွင်ႉၶၢင်းၸဵပ်းယူႇၽႂ်မၼ်း တွၼ်ႈတႃႇမႃထိူၼ်ႇတႄႉ ၼင်ႈယူႇၼိမ်ၼိမ်။ ပၢင်တၢႆးၸင်ႇဝႃႈ ဢမ်ႇလီသေဢိတ်း ဢမ်ႇလီဝူၼ်ႉၶႂ်ႈပဵၼ်ၵူၼ်းသေဢိတ်း ႁဝ်းတေႁဵတ်းၸိူင်ႉႁိုဝ်ၶႃႈလႃႇႁူဝ်ၼႃႈ။ ပၢင်တၢႆးဝႃႈၸူးမႃ။ မိူဝ်ႈလုၵ်ႈၼွင်ႉၵူၼ်းၵေႃႉၼၼ်ႉ ဢဝ်ၶဝ်ႈၼမ်ႉတၢင်းၵိၼ်မႃးပၼ် ပၢင်တၢႆးတီႈယူႇၼႂ်းႁၢင်ႈၽၢင်ၸၢႆးၼုမ်ႇႁၢင်ႈလီ တီႈမီးႁွႆးထုပ်ႉႁႅမ်ၼႃႈၸမ်ႉ ၵေႃႈၼႅတ်ႈလုၵ်ႉၵႂႃႇၵိၼ်ၶဝ်ႈၼႂ်းဝၢၼ်ႈ ထိုင်ပေႃးတေမူတ်းသဵင်ႈ ထိုင်ပေႃးလိုမ်းဝူၼ်ႉဝႃႈ မႃလႄႈတင်းမူၼၼ်ႉ ဢမ်ႇပႆႇတၼ်းလႆႈၵိၼ် ၶဝ်ႈၵေႃႈလိူဝ်ဢဝ်ဢိတ်းၼိုင်ႈၵူၺ်း။ ပၢင်တၢႆးၵေႃႈ ဢဝ်ၶဝ်ႈတိုၵ်ႉၵိုတ်းလိူဝ်ၼၼ်ႉ ပၼ်မႃလႄႈတင်းမူ တီႈတိုၵ်ႉၼင်ႈတူၺ်းၼႃႈၵၼ်ပႅၵ်ႇပိူင်ႈ လူၺ်ႈတၢင်းႁဵတ်းသၢင်ႈၶွင်ပၢင်တၢႆး။ ထိုင်ၼင်ႇထႅင်ႈၶိုၼ်းၼိုင်ႈ မႃထိူၼ်ႇၵေႃႈ ဢွၼ်ဢဝ်မူလႄႈတင်းပၢင်တၢႆးၼၼ်ႉ ဢွၵ်ႇပၢႆႈထႅင်ႈၵမ်းၼိုင်ႈ လႄႈ လုၵ်ႈၼွင်ႉၶွင်ၽူႈၸၢႆးၵေႃႉၼၼ်ႉၵေႃႈ လိပ်ႈလွမ်မႃးၸွမ်းၶဝ် ထိုင်ပေႃးလႆႈၶိုတ်းၶဝ်ယူႇယဝ်ႉ။ မိူဝ်ႈၶဝ်တင်းသၢမ် တိုၵ်ႉဝူၼ်ႉၵႂၢင် တေပၢႆႈၵႂႃႇတၢင်းလႂ်လီ ၼႆယူႇၼၼ်ႉ လႆႈမီးၸဝ်ႈႁိူၼ်းၵေႃႉၼိုင်ႈ ပိုတ်ႇၽၵ်းတူႁွင်ႉဢဝ်ၶဝ် ၶဝ်ႈမႃးပႅပ်ႉဝႆႉၼႂ်းသုမ်ႉၼႆႉၵွၼ်ႇ။ မိူဝ်ႈၵူၼ်းတီႈလမ်းၶဝ် မႃးလႅၼ်ႈၸွမ်းလင် ႁၢႆၵႂႃႇတၢင်းလင်မူႇဝၢၼ်ႈ မႃထိူၼ်ႇ မူ ပၢင်တၢႆးၵေႃႈ လႆႈလၢတ်ႈၵႂၢမ်းယိၼ်းၸူမ်းတေႃႇၸဝ်ႈႁိူၼ်း လႄႈ ႁိပ်ႈၼႅတ်ႈဢွၼ်ၵၼ် လႅၼ်ႈဢွၵ်ႇပၢႆႈမူႇဝၢၼ်ႈၼၼ်ႉၵႂႃႇ။ ၶဝ်တင်းသၢမ် လႅၼ်ႈထူၺ်ႈၸႂ် ပေႃးဢမ်ႇၶႂ်ႈထိုင်ၵၼ် ထိုင်ၵႂႃႇၼႂ်းထိူၼ်ႇလိုၵ်ႉၼၼ်ႉယဝ်ႉၵေႃႈ ၶဝ်တင်းသၢမ် ပွႆႇတူဝ်ၼင်ႈလူင်းလူၺ်ႈလွင်ႈႁိူဝ်ႉငွႆႈ။ ၵမ်းၼၼ်ႉ ပၢင်တၢႆးၸင်ႇဝႃႈ ၶႃႈလီၸႂ်တႄႉၼၼ်ႉယဝ်ႉ တီႈႁဝ်းလွတ်ႈဢွၵ်ႇမႃးလႆႈ။ ၵူၼ်းမၼ်းၼႃႈလီၵူဝ် ၵူၼ်းမၼ်းဢမ်ႇလီ ဢၼ်ၼႆႉၵႂႃႇ ၶႃႈတေဢမ်ႇယွၼ်းပဵၼ်ၵူၼ်းထႅင်ႈယဝ်ႉ။ ပၢင်တၢႆးလၢတ်ႈသိုပ်ႇယဝ်ႉၵေႃႈ ပွႆႇတူဝ်မၼ်းလူမ်ႉၼွၼ်းလူင်းၵႂႃႇၵမ်းလဵဝ်။ ထိုင်ၵၢင်ၼႂ်မိူင်းလႅင်းမႃးၵေႃႈ တဵမ်ၶၢဝ်းယၢမ်း 10 ဝၼ်း တီႈၶဝ်တင်းသၢမ် တေလႆႈလႅၵ်ႈလၢႆႈၽႃႇႁၢင်ႈၶိုၼ်းမိူၼ်ၵဝ်ႇ။ မိူဝ်ႈၶဝ်တင်းသၢမ်တိုၼ်ႇမႃး လႆႈႁူႉဝႃႈ ၶဝ်တင်းသၢမ်လႆႈပဵၼ်ၶိုၼ်း မႃ မူ ပၢင်တၢႆးၶိုၼ်းလီယဝ်ႉ။ ၸုမ်းၶဝ်မီးတၢင်းသိူဝ်းၸႂ်ၼႃႇ ႁိပ်ႈလႅတ်ႈဢွၼ်ၵၼ်ၶဝ်ႈၵႂႃႇၼႂ်းထိူၼ်ႇလိုၵ်ႉ ၵႂႃႇႁႃၶိုၼ်းၸဝ်ႈရသေႉၶိုၼ်းၵမ်းလဵဝ်။ ထိုင်ၵႂႃႇတီႈၸဝ်ႈရသေႉယဝ်ႉ ၸဝ်ႈရသေႉၸင်ႇထၢမ်ဝႃႈ ပဵၼ်ၸိူင်ႉႁိုဝ်ၵၼ်ၽွင်ႈလႃႇ သူတင်းသၢမ် လႅၵ်ႈလၢႆႈႁၢင်ႈပဵၼ်ၵူၼ်းၸွင်ႇလီယူႇၼႄ။ ပၢင်တၢႆးလႄႈတင်းမူႇထိူၼ်ႇ ၼင်ႈၵူမ်ႈႁူဝ်ယူႇၼိမ်ၼိမ် ဝၢႆႇၼႃႈၵႂႃႇမႃးလႄႈ မီးၼႃႈတႃလူၺ်ႈလွင်ႈဢမ်ႇၵတ်းယဵၼ်။ ၸဝ်ႈရသေႉတူၺ်းၶႃသေ လွမ်ယုမ်ႉသေလၢတ်ႈဝႃႈ မၼ်းဢမ်ႇမီးဢီႈသင်တီႈလီလိူဝ်သေၵၢၼ်ပဵၼ်တူဝ်ၸဝ်ႈၵဝ်ႇလူး။ ပဵၼ်ၼင်ႇတီႈတူဝ်ႁဝ်းပဵၼ် ယႃႇၶႂ်ႈမီး ယႃႇၶႂ်ႈပဵၼ်မိူၼ်ၵူၼ်းတၢင်ႇၵေႃႉ။ လႆႈယူႇလီယဝ်ႉ လႆႈၵႂႃႇယူႇၼႂ်းလွင်ႈတုၵ်ႉၶ မၼ်းၵိုင်ႇတၢၼ်ႇယူႇႁႃႉ။ မူၸင်ႇႁႅၼ်ၼႃႈသေဝႃႈ ၸႂ်ႈယဝ်ႉၶႃႈ ၸုမ်းႁဝ်းဢမ်ႇလီလႆႈၶႂ်ႈပဵၼ်ၵူၼ်း ၵူၼ်းၼၼ်ႉမၼ်းဢမ်ႇလီ။ ၸဝ်ႈရသေႉၸင်ႇၶိုၼ်းဝႃႈ ၸဝ်ႈၵေႃႈယႃႇပေဢဝ်လူမ်ႈၵၼ်တင်းမူတ်း။ ၵူၼ်းတီႈဢၼ်ၸွႆႈထႅမ်ၸုမ်းသူဝႆႉၼၼ်ႉ ပဵၼ်ၵူၼ်းလီ။ ၵူၼ်းၼၼ်ႉမီးတၢင်းလီလႄႈဢမ်ႇလီ မိူၼ်ၸိူင်ႉၼင်ႇသတ်းသူၸဝ်ႈၵေႃႈ မီးတင်းသတ်းလီလႄႈသတ်းဢမ်ႇလီ။ မႃထိူၼ်ႇၸင်ႇၶိုၼ်းလၢတ်ႈဝႃႈ ပဵၼ်ၸိူင်ႉၼၼ်တႄႉယဝ်ႉၶႃႈ ၸဝ်ႈရသေႉ။ ၸဝ်ႈရသေႉၸင်ႇဝႃႈ လီယဝ်ႉ ပဵၼ်ၼင်ႇတီႈသူၸဝ်ႈပဵၼ် ပဵၼ်ဢူၺ်းၵေႃႉၵၼ်ၼင်ႇၸုမ်းသူပဵၼ် လႄႈၸုမ်းသူတေမီးတၢင်းသိူဝ်း တေဢမ်ႇမီးတၢင်းတုၵ်ႉ တီႈတေႁဵတ်းႁႂ်ႈတၢင်းယၢမ်ႈသူၼၼ်ႉ ပိၼ်ႇၼႃႈ။ ၸဝ်ႈပၢင်တၢႆးၸွင်ႇႁၼ်ႁိုဝ် ပေႃးလႆႈထူပ်းတၢင်းတုၵ်ႉမႃးၵေႃႈ မၼ်းႁိူဝ်ႉလႄႈၸဵပ်းတူဝ် ၸဝ်ႈၵေႃႈလိုမ်းမႆႈၸႂ်တွၼ်ႈတႃႇဢူၺ်းၵေႃႉ ဝူၼ်ႉဢဝ်တွၼ်ႈတႃႇတူဝ်ၸဝ်ႈၵဝ်ႇၵူၺ်း။ တွၼ်ႈတႃႇၸဝ်ႈမႃႇလိၼ် ၸဝ်ႈဢမ်ႇလႆႈၵူဝ်ႁေလႄႈတိုၼ်ႇၽၢၼ်ႇ ၸဝ်ႈမီးသတိလီ။ ၸဝ်ႈမူထိူၼ်ႇ ၸဝ်ႈၵေႃႈမႆႈၸႂ်တွၼ်ႈတႃႇဢူၺ်းၵေႃႉ ဢမ်ႇလႆႈမႆႈၵိၼ်မိူၼ်ၼင်ႇၸဝ်ႈၶႂ်ႈၵိၼ် ၵႂႃႇၵၼ်လႆႈယဝ်ႉ ၶိုၼ်းၵႂႃႇယူႇၵၼ် ၼႂ်းတီႈတူဝ်သူပဵၼ်ယူႇၼၼ်ႉလႃႈ။ ၶဝ်တင်းသၢမ် သၼ်ႇလၢတ်ႈၸဝ်ႈရသေႉယဝ်ႉၵေႃႈ ၶိုၼ်းပွၵ်ႈၵႂႃႇၶိုၼ်း တီႈထမ်ႈမႃထိူၼ်ႇ။ လုၵ်ႉဢဝ်တီႈၼၼ်ႈမႃး ၶဝ်တင်းသၢမ်ပဵၼ်ဢူၺ်းၵေႃႉလီတေႃႇၵၼ် တူၺ်းထိုင်ၵၼ် ၸွႆႈထႅမ်ၵၼ်ယူႇတႃႇသေႇ။ လႄႈတီႈလွင်ႈယႂ်ႇ ၶဝ်တင်းသၢမ် တိုၼ်းဢမ်ႇဝူၼ်ႉတီႈတေၵႂႃႇလႄႇႁိမ်းမူႇဝၢၼ်ႈ လႄႈၶဝ်ၸမ်ၸူးၵူၼ်းၸိူဝ်းၼၼ်ႉထႅင်ႈယဝ်ႉ။